မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် TV RFA ၾၢႆႇတႆးတင်းသဵင်ႈ။ ပီႈၼွင်ႉၵူၼ်းမိူင်းတူၼ် ၸိုင်ႈတႆးပွတ်းဢွၵ်ႇၶူင်း ဢွၼ်ၵၼ်သၢၼ်ၶတ်းၾၢႆ ဢၼ်တေၵေႃႇသၢင်ႈၼိူဝ်မႄႈၼမ်ႉၶူင်း။ လိူဝ်ၼၼ်ႉ လႆႈၸတ်းႁဵတ်းပႃး ပၢင်တိူင်ႇၵၢဝ်ႇယွၼ်းသူးပၼ်မႄႈၼမ်ႉၶူင်း ႁႂ်ႈၵႆယၢၼ်လွင်ႈၽေးၶဵၼ်ၼႆၶႃႈဢေႃႈ။ ပီႈၼွင်ႉၵူၼ်းမိူင်းတူၼ် ၸတ်းပၢင်တိူင်ႇၵၢဝ်ႇယွၼ်းသူး မိူဝ်ႈဝၼ်းထီႉ 6 လိူၼ်ဢေႇပရႄႇ ဝၼ်းဢၼ်ၶွမ်ႇပၼီႇ Environment and Social Impact Assessment Company SMEC မိူင်းဢေႃႉသတြေးလီးယႃး မႃးႁူပ်ႉထူပ်းပီႈၼွင်ႉၵူၼ်းမိူင်းတူၼ် တႃႇၵဵပ်းၶေႃႈမုၼ်း ၵဵဝ်ႇၵပ်းလွင်ႈၾၢႆတႃႈသၢင်း ၸွင်ႇတေပဵၼ်ၽေးတုမ်ႉတိူဝ်ႉ သိင်ႇဝႅတ်ႉလွမ်ႉ လႄႈ ၵူၼ်းမိူင်းၼႂ်းပိုၼ်ႉတီႈ။ ၸၢႆးလွႆ ၵေႃႉၶဝ်ႈႁူမ်ႈပၢင်ယွၼ်းသူး လၢတ်ႈၼႄၼင်ႇၼႆ။ ၵၼ်ႇတေႃး ၼႃႈၸႃႇၸဝ်ႈၶဝ် တီႈၵျွင်းဝတ်ႉ ၶရိတ်ႉတၵၢတ်ႈ ႁူင်းထမ်းလူင် မိူင်းတူၼ်ၶႃႈ။ ၽႃႈၶဝ်ယွၼ်းသူး တိူင်ႇၵၢဝ်ႇပၼ်မႄႈၼမ်ႉၶူင်းႁေ ယိူင်းဢၢၼ်းႁႂ်ႈၼမ်ႉၶူင်းႁဝ်းၵေႃႈ လွတ်ႈၽေးၶဵၼ် ႁႂ်ႈဢၼ်တီႈၶၢတ်ႇလူင်ၼႆႉၵေႃႈ ၶႃႈၶဝ် သၽေႃးလႆႈၶႃႈ။ ပီႈၼွင်ႉၸၢဝ်းၶိူဝ်းမိူင်းတႆးၶဝ် တေတူၵ်းၽေး ၸုမ်းပီႈၼွင်ႉၵုၼ်ၶဝ် ၸိူဝ်းၼႆႉၵေႃႈ မႆႈၸႂ်တၢင်ၶဝ်ၶႃႈ။ ယိၼ်းဝႃႈၼၼ် ၸိူင်ႉၼႆလႄႈၶႃႈ ၶဝ်လႆႈမႆႈၸႂ်ၶႃႈ။ ၶွပ်ႈၶုၼ်းၼၼ်ႉၶႃႈ ၶဝ်ႁၢင်ႈႁႅၼ်းၸိူင်ႉၼၼ်ၶႃႈ။ ဝၼ်းၼၼ်ႉ ယၢမ်းၵၢင်ဝၼ်း ၶွမ်ႇပၼီႇ SMEC မိူင်းဢေႃႉသတြေးလီးယႃး ႁူပ်ႉထူပ်းပီႈၼွင်ႉၵူၼ်းမိူင်းတူၼ် မီးဢဵၼ်ႁႅင်းၵူၼ်းမႃးၶဝ်ႈႁူမ်ႈပၢၵ်ႇပၢႆဝႃႈၼႆ။ ၼၢင်းၶမ်း ၵေႃႉၶဝ်ႈႁူမ်ႈပၢင်ႁူပ်ႉထူပ်းၼၼ်ႉ လၢတ်ႈဝႃႈ ၾၢႆႇၵူၼ်းမိူင်း ဢမ်ႇလႆႈလၢတ်ႈၼႄၶွမ်ႇပၼီႇသင်။ ဢၼ်ၵူၼ်းမိူင်းတွင်ႈထၢမ်မႃးၼၼ်ႉၵေႃႈ ၶွမ်ႇပၼီႇၶဝ် ဢမ်ႇၸၢင်ႈတွပ်ႇပၼ် ႁႂ်ႈၵူၼ်းမိူင်းပေႃးႁၢၼ်ႉၸႂ်။ ဝၢႆးလင် ၶွမ်ႇပၼီႇ တင်းပီႈၼွင်ႉၵူၼ်းမိူင်းတူၼ် လႆႈႁူပ်ႉထူပ်းၵၼ်ယဝ်ႉ ပီႈၼွင်ႉၵူၼ်းမိူင်းတူၼ်ပၢၵ်ႇပၢႆ ယိပ်းပၢႆႉဢၼ်တႅမ်ႈဝႆႉတင်းၽႃႇသႃႇတႆး မၢၼ်ႈ ဢင်းၵိတ်ႉၼၼ်ႉ တႅမ်ႈဝႆႉဝႃႈ ၼမ်ႉၶူင်းဢမ်ႇၸႂ်ႈတႃႇၶၢႆ ၸွႆႈထႅမ်ပၼ်ၼမ်ႉၶူင်းလႄႈ ႁၢမ်ႈဢမ်ႇလႆႈၸႂ်တႃႇၵေႃႇသၢင်ႈၾၢႆၼိူဝ်မႄႈၼမ်ႉၶူင်းၼႆသေ ၼႄၵၢင်ၸႂ်ၵႂႃႇ ၵတ်းၵတ်းယဵၼ်ယဵၼ်။ ၼၢင်းၶမ်း လၢတ်ႈၼႄထႅင်ႈဝႃႈ ပေႃးၵေႃႇသၢင်ႈၾၢႆမိူင်းတူၼ် တႃႈသၢင်းၼႆၸိုင် ၵူၼ်းမိူင်းတႆးတင်းၼမ်တင်းလၢႆ တေလႆႈႁူပ်ႉထူပ်းတၢင်းယၢပ်ႇၽိုတ်ႇ။ ဝၢၼ်ႈဝဵင်းၵမ်ႈပႃႈၼမ် တေတူၵ်းတႂ်ႈၼမ်ႉ၊ ထၢတ်ႈၸႅတ်ႈမူၺ်ႇတေႃႇ ဢၼ်တႆးႁဝ်းယုမ်ႇယမ်ၵိူဝ်းလီမႃးၼၼ်ႉ တေႁၢႆမူတ်း။ ယၢမ်းလဵဝ် ဝၢၼ်ႈမိူင်းၵေႃႈ ပႆႇၵတ်းယဵၼ်တႄႉတႄႉ။ ၶႂ်ႈႁႂ်ႈၶွမ်ႇပၼီႇၶဝ် ပႂ်ႉတူၺ်းငဝ်းလၢႆးထႅင်ႈဢိတ်းၼိုင်ႈ။ ၾၢႆဢၼ်တေၵေႃႇသၢင်ႈၼိူဝ်ၼမ်ႉၶူင်းၼႆႉတႄႉ ႁဝ်းၶႃႈဢမ်ႇလူဝ်ႇဢမ်ႇလႆႈၸႂ်သေဢိတ်း ဝႃႈၼႆ။ ၸုမ်းၵူၼ်းမိူင်းတူၼ် ပႃႇတီႇသိူဝ်ၽိူၵ်ႇ ပႃႇတီႇႁူဝ်သိူဝ် ၸုမ်းၵူၼ်းၼုမ်ႇတႆး ဢိၵ်ႇလၢႆလၢႆၸုမ်း ဢွၼ်ၵၼ်ဢွၵ်ႇၶေႃႈပိုၼ်ၽၢဝ်ႇ သၢၼ်ၶတ်းၶူင်းၵၢၼ်ၾၢႆတႃႈသၢင်းမိူင်းတူၼ်။ ၾၢႆတႃႈသၢင်းၼႆႉ ယွၼ်ႉပိူဝ်ႈၵူၼ်းမိူင်းတူၼ် ဢမ်ႇလႆႈၸႂ် ၼႄၵၢင်ၸႂ်သၢၼ်ၶတ်းလႄႈ ၶွမ်ႇပၼီႇၶဝ် လႆႈၵိုတ်းလိုဝ်ႈၶူင်းၵၢၼ်ၵႂႃႇ မိူဝ်ႈပီ 2011။ ဝၢႆးၼၼ်ႉ ၶၢႆႉၶိုၼ်ႈၵႂႃႇၾၢႆႇၼိူဝ်ၶူင်းၵၢၼ်ၵဝ်ႇၼၼ်ႉ မွၵ်ႈ 10 လၵ်း။ ယူႇၾၢႆႇႁွင်ႇ ဝၢၼ်ႈတႃႈသႃလႃး မွၵ်ႈ 20 ၵီႇလူဝ်ႇမီႇတႃႇ ႁိမ်းၸမ်မွၵ်ႈ 12 လၵ်းသေ ပိၼ်ႇၸိုဝ်ႈပဵၼ် ၾၢႆမိူင်းတူၼ် တွၼ်ႈၼိူဝ်ၼမ်ႉၶူင်းၼႆသေ တႄႇၶူင်းၵၢၼ်တႃႇၵေႃႇသၢင်ႈၶိုၼ်းမႃး ၸဵမ်မိူဝ်ႈပီ 2013။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် မႂ်ႇသုင်ၶႃႈဢေႃႈ။